မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် တေဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈပိူင်တၢင်ႇၸိုဝ်ႈတႆး ၸွမ်းလုၵ်ႈဝၼ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၾိင်ႈတႆးႁဝ်းၶႃႈၼႆႉၶႃႈၼေႃႈ မီးဝႆႉၾိင်ႈႁၢင်ႈလီ တင်းၼမ်တင်းလၢႆၼႆၶႃႈ။ ဢေႃႈၶႃႈ ၸဵတ်းလုၵ်ႈဝၼ်းၾၢႆႇတႆးၶႃႈၼေႃႈ ၵေႃႈတေမီး ဝၼ်းဢႃးတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ယဝ်ႉၵေႃႈ ဝၼ်းတႃႇႁူႉၼႆၶႃႈဢေႃႈ။ လွင်ႈၸႅၵ်ႇတူဝ်လိၵ်ႈ သႂ်ႇၼႂ်းၸဵတ်းလုၵ်ႈဝၼ်းၼၼ်ႉၶႃႈၼႃႇ ပေႃးဝႃႈပဵၼ် ဢ ဢိ ဢု ၼႆႉပဵၼ်ဝၼ်းဢႃးတိတ်ႉၼႆၶႃႈဝႃႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ၶႃႈႁဝ်းၼႆႉၵေႃႈယၢမ်ႈငိၼ်းယူႇၶႃႈၼေႃႈ ၵူၼ်းဝၼ်းတိတ်ႉၼႆႉ ၸိုဝ်ႈၶဝ်ၼႆႉတေပဵၼ်တူဝ်ဢဢေႃႈၼႆ ၵူၺ်းၵႃႈဝႃႈ ၶႃႈၵေႃႈဢမ်ႇပႆႇပေႃးႁူႉတီႈပွင်ႇမၼ်းၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ ဢၵျွင်းၵေႃႈပဵၼ် ဢ ဢိ ဢု ဝၼ်းဢႃးတိတ်ႉၼႆၶႃႈဢေႃႈ ပဵၼ်ၼၢမ်ႇၵႃႈလူၼ်ႇၼႆၶႃႈဝႃႈၼႃႇ။ ပီႈၼွင်ႉဝၼ်းတိတ်ႉၶႃႈ ဢႃႇယုၵျူဝ်ႇၼႆႉသမ်ႉပဵၼ် 6 ပီ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ပေႃးဝႃႈပဵၼ် ၵ ၶ င သမ်ႉပဵၼ်ဝၼ်းၸၼ် ပီႈၼွင်ႉၵူၼ်းဝၼ်းၸၼ် ၵ ၶ င ၶႃႈၼႃႇ ပဵၼ်ၼၢမ်ႇသိူဝ်ၼႆၶႃႈ။ ဢသၢၵ်ႈမၼ်းယူႇတီႈ 15 ပီ ႁဵတ်းၼႆဢေႃႈ။ ဝၼ်းၸၼ်ယဝ်ႉ ၵမ်းၼႆႉႁဝ်းၶႃႈမႃးတူၺ်းဝၼ်းဢင်းၵၢၼ်း ဝၼ်းဢင်းၵၢၼ်းၼႆႉပဵၼ် ၸ ၺ ၼႆၶႃႈၼေႃႈ။ ၼၢမ်ႇသၢင်ႇသီႈၶႃႈ ဢႃႇယုၵျူဝ်ႇၼႆႉ 8 ပီ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးတူၺ်း ဢၼ်ပဵၼ် ယ ရ လ ဝ ပဵၼ်ဝၼ်းပုတ်ႉၶႃႈ ပဵၼ်ၼၢမ်ႇၸၢင်ႉၼႆၶႃႈဢေႃႈ။ ဢႃႇယုၵျူဝ်ႇၼႆႉ 17 ပီၼႆၶႃႈ။ ၵမ်းၼႆႉ တ ထ ၼ ဝၼ်းသဝ်ၶႃႈၼေႃႈ ပဵၼ်ၼၢမ်ႇၼၵႃးၶႃႈ ဢႃႇယုၵျူဝ်ႇၼႆႉ 10 ပီၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈ တ ထ ၼ ယဝ်ႉၵႂႃႇၶႃႈၼေႃႈ ပ ၽ မ ပ ၽ မ ၼႆႉပဵၼ်ဝၼ်းၽတ်း ပဵၼ်ၼၢမ်ႇၼူၶႃႈ ဢႃႇယုၵျူဝ်ႇ 19 ပီၼႆၶႃႈဢေႃႈ။ ရ ပဵၼ်ဝၼ်းယႃႇႁူႉ ၼၢမ်ႇၸၢင်ႉမႄႈ ဢေႃႈ ပီႈၼွင်ႉဝၼ်းယႃႇႁူႉၶႃႈၼႃႇ ပဵၼ်ၼၢမ်ႇၸၢင်ႉမႄႈၼႆၶႃႈ။ ဢႃႇယုၸူဝ်ႈမၼ်းၼႆႉယူႇတီႈ 12 ပီၼႆဢေႃႈ။ သ ႁ သမ်ႉပဵၼ်ဝၼ်းသုၵ်း ၼၢမ်ႇပူၶႃႈ ဢႃႇယုၵျူဝ်ႇမၼ်းယူႇတီႈ 21 ၼႆၶႃႈ။ ဢေႃႈၶႃႈ ၼႆၵေႃႈ မိူဝ်ႈဢွၼ်တၢင်းၼႆၶႃႈ ႁဝ်းၵေႃႈပႆႇပေႃးႁူႉတီႈပွင်ႇမၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇလူႇၵႂႃႇဝႆႈၼႆ ပိူၼ်ႈတေတႅမ်ႈဝႆႉ ဢမ်ႇၸႂ်ႈၶႃႈ။ ပေႃးဝႃႈၵူၼ်းဝၼ်းၽတ်းၼႆႉ လူႇ 19 ဝႃႈ ၼေႃႈ ဢၼ်ဝၼ်းပုတ်ႉသမ်ႉ 17 ဝႃႈ ဢၢႆႈၵႅဝ်ႈဝႃႈ မၼ်းမီးတီႈပွင်ႇၵႂၢမ်းမၢႆၸိူင်ႉၼႆၼႆၶႃႈၼႃႇ။ ၵမ်းၼႆႉၶႃႈၼႆၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း သင်ၸိူဝ်ႉၼင်ႇဝႃႈ လုၵ်ႈလၢၼ်ပီႈၼွင်ႉၶႃႈ ၵိူတ်ႇဝၼ်းတိတ်ႉၼႆၶႃႈၼေႃႈ သမ်ႉတေလႆႈတင်ႈၸိုဝ်ႈဝႃႈၸိူင်ႉႁိုဝ်လၢႆလၢႆၽွင်ႈၼႆၼႆ ႁဝ်းၶႃႈမႃးတူၺ်းတူဝ်ယၢင်ႇမၼ်းၶႃႈၼႃႇ။ ပေႃးဝႃႈပဵၼ်ၽူႈၸၢႆးၼႆၸိုင်ၶႃႈၼေႃႈ ၸၢႆးဢွင်ႇ ၸၢႆးဢုင်းဝႃႈ ၸၢႆးဢူ ၸၢႆးဢုမ်ႈ ၸၢႆးဢၢမ်း ၸၢႆးဢၢၼ်း ၸၢႆးဢွမ် ၸၢႆးဢဝ် ၸၢႆးဢုၼ်ႇ ၸၢႆးဢေႃး ၸၢႆးဢွင်ႇ ၸၢႆးဢွင်ႇ ၸၢႆးဢုင်း ၸၢႆးဢူယႂ်ႇ ၸၢႆးဢူႁိူင်း ၸၢႆးဢူႁိူင်းၼႆႉ ၶႂ်ႈၸိုဝ်ႈၸႂ်ႈဝႆႉၶႃႈၼေႃႈ ၸွင်ႇၽႂ်ပႃးလႆႈတင်ႈၸိုဝ်ႈလႆႈၶႃႈၼႆၶႃႈၼေႃႈ။ ၸၢႆးဢူႁိူင်းဝႃႈ ၸၢႆးဢူမိူင်း ၸၢႆးဢူပေႉ ၸၢႆးဢူသႂ် ၸၢႆးဢူတူၼ်ႈ ၸၢႆးဢွင်ႇတူၼ်ႈ ၸၢႆးဢွင်ႇတူၼ်း ၸၢႆးဢူတူၼ်ႈ ၸၢႆးဢုမ်ႈတူၼ်ႈ ၸၢႆးဢုမ်ႈတူၼ်ႈ ၸၢႆးဢၢမ်းတူၼ်ႈ ၸၢႆးဢၢၼ်းတူၼ်ႈ ၸၢႆးဢွမ်တူၼ်ႈ ၸၢႆးဢဝ်တူၼ်ႈ ၸၢႆးဢဝ်တူၼ်ႈၼေႃႈ ၸၢႆးဢွမ်တူၼ်ႈ ၸၢႆးဢဝ်တူၼ်ႈ ၸၢႆးဢုၼ်ႇတူၼ်ႈ ၸၢႆးဢုမ်ႈပိုၼ်း ၸၢႆးဢုမ်ႈပိုၼ်းၼႆႉၵေႃႈ ၶႅမ်ႉၶႃႈၼႃႇ ပီႈၼွင်ႉၵူၼ်းဝၼ်းတိတ်ႉ ၸၢႆးဢုမ်ႈပိုၼ်းၼေႃႈ ယဝ်ႉၵေႃႈ ၸၢႆးဢုမ်ႈၶမ်း ၸၢႆးဢုမ်ႈငိုၼ်း ၸၢႆးဢုမ်ႈသႅင် ၸိူဝ်းၼႆႉ ဢမ်ႇၶုၵ်းၸႂ်လႆႈၼႆႉ ၶၢဝ်းသၢႆမွၵ်ႇႁွမ်ၼႆႉ ဢမ်ႇၶုၵ်းၸႂ်လႆႈၼႆၶႃႈၼေႃႈ ၸၢႆးဢုမ်ႈငိုၼ်းဝႃႈ ဢုမ်ႈသႅင်ဝႃႈ သင်ဝႃႈၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ မီးၸၢႆးႁၢင်ႈထႅင်ႈ ၸၢႆးဢုမ်ႈၾႃႉ ၸၢႆးဢုမ်ႈၶိူဝ်း ၸၢႆးဢုမ်ႈၶိူဝ်းၼႆႉ ၵႆႉလႆႈငိၼ်းယူႇ ၸၢႆးဢုမ်ႈလိူၼ် ဢူဝ်းႁူဝ်း ဢုမ်ႈလိူၼ် ၸၢႆးဢုမ်ႈဝၼ်း ၸၢႆးဢုမ်ႈလၢဝ် ၸၢႆးဢုမ်ႈႁိူင်း ၸၢႆးဢုမ်ႈပေႉ ၸၢႆးဢုမ်ႈလၢၼ်ႉ ၸၢႆးဢုမ်ႈမိုၼ်ႇ ၸၢႆးဢုမ်ႈသႅၼ် ၸၢႆးဢုမ်ႈမူၼ်း ၸၢႆးဢုမ်ႈမူၼ်ႈ ၸၢႆးဢုမ်ႈၶုၼ် ၸၢႆးဢုမ်ႈလၢဝ် ၸၢႆးဢၢမ်းၶမ်း ၸၢႆးဢၢမ်းငိုၼ်း ၸၢႆးဢၢမ်းသႅင် ၸၢႆးဢၢမ်းၾႃႉ ၸၢႆးဢၢမ်းၶိူဝ်း ၸၢႆးဢၢမ်းဝၼ်း ၸၢႆးဢၢမ်းလိူၼ် ၸၢႆးဢၢမ်းလၢဝ် ၸၢႆးဢၢမ်းႁိူင်း ၼေႃႈ။ ဢလူဝ်း ပဵၼ်ဢၢမ်းငိုၼ်း ဢၢမ်းၶမ်း ဢၢမ်းၾႃႉ ဢၢမ်းၶိူဝ်း ၼႆၼေႃႈ။ မီးယူႇလၢႆလၢႆဢၼ်ၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ။ ပေႃးမွၵ်ႈၵႃႈၼႆႉ ၸွင်ႇပီႈၼွင်ႉၶႃႈႁၼ်ၵႂႃႇမူတ်းၶႃႈၼေႃႈ။ ၸၢႆးဢၢၼ်းဝၼ်း ၸၢႆးဢၢၼ်းပေႉ ၸၢႆးဢုၼ်ႇ ႁၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉထႅင်ႈ ဢူဝ်းႁူဝ်း ၼႆႉၶႃႈ ၸၢႆးဢုမ်ၵိုမ်း ၸၢႆးဢူးၵိုမ်း ၼႆၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ဢၢၼ်ႇတူၺ်းၶႃႈ မၼ်းတေမီးယူႇလၢႆလၢႆဢၼ်ၶႃႈၼေႃႈ။ ဢၼ်ၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းထႅင်ႈ ၼႂ်းတွၼ်ႈၼႆႉၶႃႈ။ ဢၼ်ၼႆႉပဵၼ် ၸၢႆးဢၢၼ်းတႄႉ ၸၢႆးဢုင်းတႄႉ ၸၢႆးဢွင်ႇမိူင်းဝႃႈ။ ဢေႃႈ ၸၢႆးဢွမ်ႁၵ်ႉ ၸၢႆးဢၢၼ်းတႆး ၸၢႆးဢွင်ႇမိူင်း ၸၢႆးဢွင်ႇၵီႈ ၸၢႆးဢွင်ႇသႅင် ၸၢႆးဢွင်ႇၾႃႉ ၸၢႆးဢွင်ႇသႃႇ ၸၢႆးဢွင်ႇၶုၼ် ၸၢႆးဢွင်ႇၸိုၼ်ႈ ၸၢႆးဢွင်ႇၸိုၼ်ႈၼႆႉ ၶႅမ်ႉၼႄႇ ၸၢႆးဢိင်ႇတႃႇ ၸၢႆးဢွၼ်မိူင်း ၸၢႆးဢွၼ်သႅင် ၸၢႆးဢွၼ်ၶမ်း ၸၢႆးဢွၼ်သႂ် ၸၢႆးဢွၼ်မိူင်း ၸၢႆးဢွင်ႇတႄႉ ဢွင်ႇတႄႉဢွင်ႇဝႃႈဝႃႈ ၸၢႆးဢူႇတႄႉ ၸၢႆးဢုမ်ႁၵ်ႉ ၸၢႆးဢၢၼ်းပေႉ ၸၢႆးဢွင်ႇႁိူင်း ၸၢႆးဢွင်ႇသႂ် ၸၢႆးဢွၼ်ႇငိုၼ်း ဢွၼ်ႇတိုၼ်း ဢွၼ်ႇယုမ်ႉ ဢွၼ်ႁိူင်း ၼႆၼေႃႈ။ ၶႃႈတေဢၢၼ်ႇၵႂႃႇဝႆးဝႆးႁႂ်ႈၼႆၵူၺ်းၶႃႈၼႃႇ ၶႃႈဢမ်ႇဢၢၼ်ႇၵူႈထႅဝ်ၼေႃႈ။ ယဝ်ႉၵေႃႈ ၸၢႆးဢွၼ်ႇသိူဝ်း ၼႆၵေႃႈၶႅမ်ႉၼႆ ၸၢႆးဢွၼ်ႇသိူဝ်း ၸၢႆးဢွၼ်ႇႁၢၼ် ၸၢႆးဢွၼ်ႇၾႃႉ ၸၢႆးဢွၼ်ႇၶမ်း ၸၢႆးဢွၼ်ႇၶိူဝ်းလႅင်း ၸၢႆးဢွၼ်ႇၶိူဝ်းဝၼ်း ၸၢႆးဢွၼ်ႇၶိူဝ်းသုင် ၸၢႆးဢူႇႁိူင်း ၸၢႆးဢွမ်ႁၵ်ႉ ၸၢႆးဢုမ်ၶိူဝ်း ၸၢႆးဢွမ်သႅင် ၸၢႆးဢၢၼ်းႁိူင်း ၸၢႆးဢၢၼ်းႁၵ်ႉ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ၼႂ်းတွၼ်ႈၼၢင်းယိင်းဢိတ်းၼိုင်ႈၼႆၶႃႈၼႃႇ။ ၼႂ်းတွၼ်ႈၼၢင်းယိင်းၶႃႈလူး ပေႃးဝႃႈၵိူတ်ႇဝၼ်းတိတ်ႉၼႆႉ မီးသင်ၸိူင်ႉႁိုဝ်ၽွင်ႈ။ ၼၢင်းဢၢႆႇ ၼၢင်းဢၢႆႇ ၼၢင်းဢၢမ် ၼၢင်းဢူဝ် ၼၢင်းဢိူင်ႇၼိူဝ် ၼၢင်းဢိူင်ႇငိုၼ်း ဢူဝ်းႁူဝ်း ၼၢင်းဢိူင်ႇငိုၼ်းၼႆႉ ၶႅမ်ႉလူးၼႆႉ ၼၢင်းဢိူင်ႇၶမ်း ၼၢင်းဢိူင်ႇသႅင် ၼၢင်းဢိူင်ႇဝၼ်း ၼၢင်းဢိူင်ႇလိူၼ် ၼၢင်းဢိူင်ႇလၢဝ် ၼေႃႈ ၼၢင်းသႅၼ်ဢွင်ႇ ၼၢင်းသႅၼ်ဢွင်ႇ ယဝ်ႉၵေႃႈ ၼၢင်းသႅင်ဢွင်ႇ ၼၢင်းမျႃႉဢွင်ႇ ၼၢင်းဢူႇႁိူင်း ၼၢင်းဢွမ်ငိုၼ်း ၼၢင်းဢွမ်ၶမ်း ၼၢင်းဢွမ်သႅင် ၼၢင်းဢွမ်ႁၵ်ႉ ၼၢင်းဢွမ်ၼုမ်ႇ ၼၢင်းဢွမ်ၼူၼ်း ၼၢင်းဢွမ်မူၺ် ၼၢင်းဢွမ်မွၵ်ႇ ၼၢင်းဢွမ်သႂ် ၼၢင်းဢွမ်ႁၵ်ႉ ၼၢင်းဢုမ်ႇ ၼၢင်းဢေႃႈ လႄႈ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတၢင်ႇၸိုဝ်ႈ တွၼ်ႈတႃႇလုၵ်ႈလၢၼ်ပီႈၼွင်ႉၶႃႈ ဢၼ်ၵိူတ်ႇဝၼ်းတိတ်ႉၼႆၶႃႈၼေႃႈ တင်းၽူႈယိင်းလႄႈၽူႈၸၢႆးၼႆၶႃႈဢေႃႈ။ ၵေႃႈမၼ်းပဵၼ်တူဝ်ဢၼႆၶႃႈ ဢ ဢိ ဢု ၼၼ်ႉၶႃႈၼႃႇၼေႃႈ။ ၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈပပ်ႉ သြႃႇၶမ်းၸၢမ်ႇႁိူင်း တႅမ်ႈဝႆႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ပီႈၼွင်ႉၶႃႈ လႆႈၸႂ် ၸိုဝ်ႈဝႃႈၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႃႈ သင်ဝႃႈလႆႈၸႂ်လႄႈ သင်ႁၼ်ထိုင်ဝႃႈမီးၽွၼ်းလီၼႆၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ဢမ်ႇဝႃႈလုၵ်ႈလၢၼ်ႁဝ်းၶႃႈၼေႃႈ ႁဝ်းၶႃႈၵေႃႈယူႇဝႆႉဝၢၼ်ႈလႂ်မိူင်းလႂ်ၵေႃႈ ၵၢၼ်တင်ႈၸိုဝ်ႈတႆးၼႆႉၵေႃႈ ပဵၼ်လွင်ႈတီႈလီၶႃႈၼေႃႈ မီးဝႆႉၸိုဝ်ႈတႆးၼႆၼၼ်ႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။